ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶဝ်တင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈၼႆႉၶႃႈၼႃႇ မႃးထိုင်ၼႂ်းၶၢဝ်ႇသၢၼ်တီႈၼႆႈၶႃႈ တွၼ်ႈလွႆဢဝ်တူဝ်ထီႇၼႆႉၶႃႈၼႃႇ လွႆတီႈၼႂ်းဝႂ်တတ်းႁူၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းမႃးလဵပ်ႈႁဵၼ်း ယဝ်ႉၵေႃႈ တူၺ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႂ်းၶွင်ယူႇထုပ်ႉၵဝ် ၸႂ်ဢုပ်ႇၵူႈပႆႇ ႁပ်ႉတွၼ်ႈၽူႈသူင်ထီႇႁဝ်းၶဝ် တင်းသဵင်ႈတင်းလၢႆယူႇၼႆႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ဢေႃႈၶႃႈ တီႈၼႆႈၼႄပၼ်ဝႆႉၼႆႉ ဢမၢၵ်ႈၶၢမ်ႇၼႆႉ တူဝ်ၵဝ်ႈၼႆႉၶႃႈၼႃႇ ပႆႇဢွၵ်ႇသေၵမ်းၶႃႈၼႃႇ မိူၼ်ၼင်ႇ 92 96 93 91 ၼႆၶႃႈဢေႃႈ။ ယဝ်ႉၵေႃႈ တႅမ်ႈဝႆႉပေႃးဝႃႈ 6 ပုတ်းဢမ်ႇပူၼ်ႉတူဝ် 6 ၼႆၶႃႈၼႃႇ။ မိူၼ်ၼင်ႇ 64 62 65 68 ၼႆၶႃႈၼႃႇ။ ၵူၺ်းၵႃႈၼႆၶႃႈ ဝၼ်းပုတ်ႉၼႆႉ ဢမ်ႇၽုၺ်ႇၶႃႈၼႃႇ ပိၵ်ႉၼႆၶႃႈ။ တီႈၼႂ်းဝၼ်းထီႉ 14 7 လိူၼ် 2 လိူၼ် 7 လိူၼ် 2022 ၼႆႉၵေႃႈ ၸၢင်ႈတေမႃးလႆႈယူႇၼႆၶႃႈၼႃႇ။ ဢၼ်တေလႆႈလဵၼ်ႈတေႃႇယဝ်ႉၼႆၶႃႈ 84 70 ၼႆၶႃႈ။ 84 0 တႄႉၵေႃႈ ဢွၵ်ႇၵႂႃႇယဝ်ႉ ဢၼ်ၶိုၼ်းတႄႉၵေႃႈ တေပဵၼ် 71 တူဝ်ၶႃႈၼႃႇ။ တူဝ်လဵၼ်ႈၶိုၵ်ႉၶႃႈ 57 41 28 ၼႆၶႃႈၼႃႇ။ ဢၵွင်းသွင်ပလိၵ်ႈၼႆႉၼႆႉ တေပဵၼ်ဝႃႈ ပလိၵ်ႈၶႅမ်ႉသုတ်းၼႆႉ မၼ်းၸင်ႇ 3 ၼႆၶႃႈၼႃႇ 67 21 03 85 ၼႆၶႃႈ။ 8 တူဝ်ၼႃႈၶႃႈ တူဝ်ၼႃႈ 8 မိူၼ်ၼင်ႇ 84 81 89 80 ၼႆႉ 84 ဢွၵ်ႇၵႂႃႇယဝ်ႉၶႃႈ။ 0 တူဝ်ၼႃႈၶႃႈ 02 09 07 04 ဢွၵ်ႇၵႂႃႇယဝ်ႉၶႃႈၼႃႇ။ ၸၼ်ဢင်းၵၢၼ်း တေမႃးတူဝ် 4 လႄႈ တူဝ် 0 ၼႆၶႃႈ ၵေႃႈယဝ်ႉၵႂႃႇတင်းသွင်တူဝ်ယဝ်ႉၶႃႈၼႃႇ။ 41 ၵမ်း 03 ၵမ်းၶႃႈ။ ဢၼ်တေၸွႆႈၵမ်းႁဝ်းသမ်ႉပဵၼ် 53 79 41 ၼႃႇ။ 947 ၼႆႉ ပဵၼ်တူဝ်တၢင်းၼႃႈ လဵၼ်ႈသၢမ်ပွၵ်ႈၼႆၶႃႈ။ 4 တႄႉၵေႃႈ ဢွၵ်ႇၵႂႃႇယဝ်ႉ ၶိုၼ်းထႅင်ႈတူဝ် 9 လႄႈ တူဝ် 7 ၵၼ်ၼေႃႈ။ ယဝ်ႉၵေႃႈ 146 ၼႆႉ ပဵၼ်ပရဵၵ်ႉၶႃႈ။ တီႈဢေႇသုတ်း လဵၼ်ႈသွင်ပွၵ်ႈၼႆၶႃႈ။ ၵူၺ်းၵႃႈ 01 ပရဵၵ်ႉ 1 ၼႆႉ ဢွၵ်ႇမႃးသွင်ပွၵ်ႈယဝ်ႉၶႃႈၼေႃႈ။ ၵေႃႈထႅင်ႈတူဝ် 4 လႄႈ တူဝ် 6 ၼႆၶႃႈ။ ဝၼ်းၽတ်းလႄႈ ဝၼ်းသုၵ်းသမ်ႉ လဵၼ်ႈတူဝ် ပၢတ်ႈတူဝ် 5 လႄႈ တူဝ် 9 ၼၼ်ႉၶႃႈၼႃႇ။ တူဝ်ၵျိူၵ်ႈသုတ်းသမ်ႉ 13 24 50 ၼႆၶႃႈ။ သင်မႃးတူဝ်ၵူပ်ႉၸိုင် 77 99 ၼႆၶႃႈၼေႃႈ။ 47 တေပဵၼ်ႁၢင်ႈလႅတ်ႇၶႃႈ။ ယဝ်ႉၵေႃႈ တီႈဝႃႈတတ်းႁူၼၼ်ႉ တေပဵၼ် 54 27 ၶႃႈၼေႃႈ။ တူဝ်လဵၼ်ႈသမ်ႉ 29 10 ၼႆႉ ဢွၵ်ႇမႃးသွင်ပွၵ်ႈၶႃႈၼႃႇ။ ဢေႃႈၶႃႈ ၼၼ်ႉၵေႃႈ တၵ်းပဵၼ်တီႈၼႂ်းတူဝ်လဵၼ်ႈႁဝ်းၶႃႈ တွၼ်ႈတႃႇတၢင်းဝူင်ႈၼႆႉၼႃႇ။ ပၢၼ်ၼႆႉတႄႉၵေႃႈ ၸွင်ႇတေဢွၵ်ႇႁႃႉ ဢမ်ႇဢွၵ်ႇတႄႉၵေႃႈ ဢမ်ႇႁူႉၶႃႈၼႃႇ။ ပၢၼ်တီႈပူၼ်ႉမႃးၼႆႉ ဢမ်ႇဢွၵ်ႇၶႃႈၼေႃႈ တူဝ်လဵၼ်ႈႁဝ်း။ ပၢၼ်ၼႆႉတႄႉၵေႃႈ ဢမ်ႇမႃးလႆႈၼႆၶႃႈၼေႃႈ။ ဢေႃႈၶႃႈ တူဝ်လဵၼ်ႈႁဝ်း တွၼ်ႈတႃႇပၢၼ်ၼႆႉသမ်ႉ တေမီး 83 88 81 86 ၼႆၶႃႈၼႃႇ။ ယဝ်ႉၵေႃႈ ၼႆႉသမ်ႉ တေပဵၼ်ၵီႈတွၼ်ႈတႃႇ ဝၼ်းထီႉ 14 7 2022 ၼႂ်းတၢင်းဝၼ်းၼႆၶႃႈၼႃႇ။ ၼႆႉၵေႃႈ ပဵၼ်ၵီႈတွၼ်ႈတႃႇတၢင်းဝၼ်းၼႆၶႃႈၼေႃႈ။ တေမီးတူဝ် 8 တူဝ် 3 တူဝ် 1 ၼႆၶႃႈ။ ဢေႃႈၶႃႈ ၼႆႉသမ်ႉပဵၼ်တူဝ်ပၢတ်ႈ ဢၼ်ဢမ်ႇတွၼ်ႈၵၢတ်ႇၼႆၼႃႇ။ တၼိတ်ႉတႃႇပတီႇ 14 ဝၼ်း 7 လိူၼ် 2022 တၢင်းဝၼ်းၼႆၼႃႇ။ ၼႂ်းဝၼ်းထီႉၼၼ်ႉသမ်ႉၼႆ ၶဝ်တေတမ်းဝႆႉပၼ်တူဝ် 4 လႄႈ တူဝ် 2 ၼႆၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ဝၼ်းၼႃႈ ပီႈၼွင်ႉၶဝ် တေသုၼ်ႇလီၵၼ် မိူၼ်ၸိူင်ႉၼင်ႇ ဝၼ်းဢင်းၵၢၼ်းပူၼ်ႉမႃးၼၼ်ႉယူႇၼႆၶႃႈၼႃႇ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶဝ်ႈမႃးလဵပ်ႈႁဵၼ်းပၼ်ႁႅင်းၸႂ်ၵေႃႈ ၶဝ်ၵေႃႈ ယိၼ်းၸူမ်းၸွမ်းတႄႉတႄႉၼႆၶႃႈၼႃႇ။ ၵူၺ်းၵႃႈ ၼင်ႇႁိုဝ်တေပဵၼ်ႁႅင်းၸႂ်ၶဝ်ၵႂႃႇ မိူဝ်းၼႃႈၶၢဝ်းယၢဝ်းၶၢဝ်းၵႆၼၼ်ႉၼႆ ပီႈၼွင်ႉၶဝ် ပႆႇလိုမ်း ၵူတ်းလၢႆႉ ၵူတ်းသျႄးပၼ်ၼမ်ၼမ်ၼႆၶႃႈၼေႃႈ။ ယဝ်ႉၵေႃႈ ပႆႇလိုမ်းတိတ်းတၢမ်း တဵၵ်း သပ်ႉသၶရၢႆႉ ၼၼ်ႉလႄႈ တဵၵ်းဝႆႉပႃး ႁိမ်းၶၢင်ႈမၼ်း ၶိင်ႇလမ်လမ်ၼၼ်ႉ ၵၼ်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ တႄႇဝၼ်းထီႉ 12 ၼေႃႈ၊ 12 11 12 13 ပိၵ်ႉ 14 ၶႃႈၼေႃႈ။ ဢေႃႈၶႃႈ တီႈဝၼ်းထီႉ 11 မႃးလႆႈၼႆႉ ၶဝ်လၢႆႉသူတ်းပႃး 12 မူင်း 1 မိၼိတ်ႉလႄႈ 4 မူင်း 30 မိၼိတ်ႉၼႆၶႃႈၼႃႇ။ ပီႈၼွင်ႉၶဝ် ပႆႇလိုမ်းၶဝ်ႈပၼ်ႁႅင်း ၵၢၼ်တီႈလၢႆႉသူတ်းၼၼ်ႉၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ႁႂ်ႈသုၼ်ႇလီၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။